မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ တူၵ်းမႅၼ်ႈ ဝၼ်းထီႉ 5 လိူၼ်ထူၼ်ႈ 9 2020၊ ပီတႆးၶႃႈၵေႃႈ 2114 ၼီႈ။ ဝၼ်းမိူဝ်ႈၼႆႉ ဝၼ်းသဝ်ၼႆႉၶႃႈၼေႃႈ၊ ၶၢဝ်းယၢမ်း 4 မူင်း 23 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄ ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဝဵင်းမႄႈႁွင်ႈသွၼ် ၸတ်းႁဵတ်းပၢင်ၵုမ်လူင် လွင်ႈတႆးၵူႈမိူင်းမိူင်း ပွၵ်ႈၵမ်းသွင်။ ႁူဝ်ၶေႃႈၶၢဝ်ႇထီႉသွင် ၶႄႇႁၢင်ႈႁႅၼ်း တေတင်ႈတပ်ႉ တီႈၼႂ်းမိူင်းမၢၼ်ႈ လႄႈ မိူင်းထႆး။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ တင်း သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းယႃႉတေႉတွင်ႇ ႁၢဝ်ႈႁႅင်း။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဝႃႈ ပၼ်ႁႅင်း ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝဵင်းမႄႈႁွင်ႈသွၼ်ၼႆႉၼေႃႈ ၸတ်းႁဵတ်းပၢင်ၵုမ်လူင် လွင်ႈတႆးၵူႈမိူင်းမိူင်း ပွၵ်ႈၵမ်းထီႉသွင်။ ယွၼ်ႉလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေ ပၢင်ၵုမ်လူင် လွင်ႈတႆးၵူႈမိူင်းမိူင်း ပွၵ်ႈၵမ်းသွင် လႆႈၸတ်းႁဵတ်း လႄႈ တီႈၼႂ်းမိူင်းထႆးတႄႉ မီးၵူၼ်းၶဝ်ႈႁူမ်ႈပၢင်ၵုမ် ၵိုၼ်းၶွၼ်ႈၼမ်။ မိူဝ်ႈဝၼ်းထီႉ 4 လိူၼ် 9 လွင် 2 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်း 9 မူင်း ၵၢင်ၼႂ် ပီႈၼွင်ႉတႆးၵူႈမိူင်းမိူင်း လႆႈတႄႇၸတ်းႁဵတ်းပၢင်ၵုမ်လူင် လွင်ႈတႆးၵူႈမိူင်းမိူင်း ပွၵ်ႈၵမ်းသွင် တီႈႁူင်းႁဵၼ်းၵေႃလဵၵ်ႉ ဝဵင်းမႄႈႁွင်ႈသွၼ် ၸိုင်ႈထႆးသေ မီးၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ၸႄႈဝဵင်း ၸႄႈတွၼ်ႈမႄႈႁွင်ႈသွၼ် မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်လႄႈ ၸဝ်ႈၶူးလူင် တွၵ်ႉတိူဝ်ႇ ၶမ်းမၢႆ ထမ်ႇမသႃႇမိၵေႃႈ ပၼ်ဢေႃးဝႃႇတ လူၺ်ႈၸႂ်ႉတိုဝ်းၼႆႉၼေႃႈ ပၼ်ဢေႃးဝႃႇတ ပိုတ်ႇပၢင်ၵုမ်ၵႂႃႇၼႆယဝ်ႉ။ ပၢင်ၵုမ်လူင် လွင်ႈတႆးၵူႈမိူင်းမိူင်း ပွၵ်ႈၵမ်းသွင် ဢၼ်ၸတ်းႁဵတ်း တီႈဝဵင်းမႄႈႁွင်ႈသွၼ် ပွၵ်ႈၵမ်းၼႆႉ ယွၼ်ႉၵူႈမိူင်းမိူင်း တိုၵ်ႉမီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ယူႇလႄႈ တႃႇဢွၵ်ႇၶၢဝ်းတၢင်း ၵႂႃႇၵူႈမိူင်းမိူင်းၼၼ်ႉ တိုၵ်ႉထုၵ်ႇပိၵ်ႉဢိုတ်းဝႆႉယူႇသေ ပီႈၼွင်ႉတႆး ဢၼ်ယူႇဝႆႉတီႈၼွၵ်ႈမိူင်း ထႅင်ႈလၢႆလၢႆမိူင်း တင်းၼမ်ၼၼ်ႉၵေႃႈ ဢမ်ႇၸၢင်ႈ ၶဝ်ႈမႃးႁူမ်ႈပၢင်ၵုမ်လႆႈ ၵူၺ်းလႆႈၸတ်းႁဵတ်းပၢင်ၵုမ် ၶဝ်ႈႁူမ်ႈပၢင်ၵုမ် ဢဝ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁဵတ်းပၢင်ၵုမ် မိူၼ်ဝႃႈ ဝီႇတီႇဢူဝ်ႇၶေႃးၼႆႉၶႃႈၼေႃႈ၊ မိူၼ်ၸိူင်ႉဝႃႈ ယူႇဝၢၼ်ႈလႂ်မိူင်းလႂ်ၼႆၵေႃႈ လၢတ်ႈတေႃႇၵၼ်လႆႈၶႃႈ။ ပေႃးဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ ပဵၼ်ၵၢပ်ႈပၢၼ်မႂ်ႇၼႆႉၼေႃႈ၊ ပၸုမ်းၵၼ်တၢင်းဝီႇတီႇဢူဝ်ႇၶေႃးၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼၼ်ၼႆႉၶႃႈၼေႃႈ။ မိူၼ်ၼင်ႇ ၽူႈလူင်ႉလႅၼ်ႇပၢႆးပိုၼ်းၼႃႇ ဢၼ်ၵူၼ်းမိူင်းတႆးႁဝ်းၶႃႈ ႁူႉၸၵ်းၵၼ်လီၵူႈၵေႃႉ မႄႈၶူးၶိူဝ်းသႅၼ်ၵေႃႈ ဢမ်ႇၸၢင်ႈဢွၵ်ႇၶၢဝ်းတၢင်း ၶဝ်ႈႁူမ်ႈပၢင်ၵုမ် ပွၵ်ႈၵမ်းၼႆႉလႆႈ ၵူၺ်းလႆႈႁဵတ်းငဝ်းႁၢင်ႈသဵင်သေ သူင်ႇၶဝ်ႈႁူမ်ႈပၢင်ၵုမ် တေႃႇတႆႇၶႆႈၼႄလွင်ႈ ၵၢၼ်လတ်းၽၢၼ်ႇၸိူဝ်ႉၶိူဝ်းတႆး မိူဝ်ႈၵွၼ်ႇပူၼ်ႉမႃးလႄႈ ဝၼ်းမိူဝ်ႈၼႆႉ ဢိၵ်ႇတင်း ဢၼႃႇၵတ်ႈ ၸိူဝ်ႉၶိူဝ်းတႆး ဝၼ်းမိူဝ်းၼႃႈၼႆယဝ်ႉ။ ၼႂ်းပၢင်ၵုမ်ၼႆႉ တေဢုပ်ႇဢူဝ်းၵၼ်ၵႂႃႇ ၵူႈလွင်ႈလွင်ႈ ဢၼ်ၵဵဝ်ႇၶွင်ႈၵၼ် ၼႂ်းတူင်ႇဝူင်းၵူၼ်း မိူၼ်ၼင်ႇ ပၢႆးပိုၼ်း လွင်ႈၵၢၼ်ယုၵ်ႉမုၼ်း ၶူၼ်ႉႁႃ လိၵ်ႈလူင် ၼႂ်းမိူင်းတႆး၊ ပၢႆးႁူႉၵူၼ်းမိူင်း လႄႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019၊ ၽိင်ႈၾႃႉ သၽႃႇဝ ၽုၼ်ႇၵွၼ်းၾႆး၊ လွင်ႈၵႃႉၶၢႆ ၸွမ်းလႅၼ်လိၼ် မိူင်းမႄႈႁွင်ႈသွၼ် တေႃႇၸူးမိူင်းတႆး မိူင်းယၢင်းလႅင်၊ လွင်ႈႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆး လႄႈ ၵူႈမိူင်းမိူင်း ဢိၵ်ႇတင်း ငဝ်းလၢႆး လွင်ႈလိၵ်ႈလၢႆး ပၢႆးမၢၵ်ႈမီး တူင်ႇဝူင်းၵူၼ်း ၼႂ်းမိူင်းတႆး ၸိူဝ်းၼႆႉၼႆယဝ်ႉ။ ပၢင်ၵုမ် လွင်ႈတႆးၵူႈမိူင်းမိူင်း ပွၵ်ႈၵမ်းသွင်ၼႆႉ တႄႇၸတ်းႁဵတ်း ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 6 2020 ၼႆႉသေ ပၢင်ၵုမ် ပွၵ်ႈၵမ်းၼိုင်ႈတႄႉ လႆႈၸတ်းႁဵတ်း မိူဝ်ႈဝၼ်းထီႉ 29 ထိုင် 30 2013 ပူၼ်ႉမႃးၼၼ်ႉ ၼႆယဝ်ႉ ဝႃႈၼႆ။ ဢေႃႈၶႃႈ ၼႆႉဢဝ်ဢိင်ဢဝ်ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇလူၺ်ႈလွင်ႈ ဝဵင်းမႄႈႁွင်ႈသွၼ်ၼႆႉၼေႃႈ ၸႄႈတွၼ်ႈမႄႈႁွင်ႈသွၼ်ၵေႃႈ ႁဵတ်းပၢင်ၵုမ်လူင် လွင်ႈတႆးၵူႈမိူင်းမိူင်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးၵေႃႈလီ ပၢႆးပိင်ႇၺႃႇ ယဝ်ႉၵေႃႈ ၵူႈလွင်ႈလွင်ႈ ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈလီယူႇမိူၼ်ၵၼ်ၼႆႉၼေႃႈ တီႈတႄႉၶႃႈ လႆႈႁဵတ်းပၢင်ၵုမ်ၵၼ်သေလႄႈ ဢုပ်ႇဢူဝ်းၵၼ်ၼႆႉၼေႃႈ လွင်ႈဝႃႈ တႆးႁဝ်းၶႃႈ ပဵၼ်မႃးၸိူင်ႉႁိုဝ်ၼႆႉၼေႃႈ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ယူႇဝႆႉၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ယူႇဝႆႉၼႂ်းမိူင်းၸိုင်ႈတႆး တီႈဢၼ်ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵူၺ်းၵႃႈ ပၢင်ၵုမ်ပွၵ်ႈၵမ်းၼႆႉၼႆႉၼေႃႈ ၵေႃႈမီးလၢႆလၢႆၵေႃႉ လၢႆလၢႆၵူၼ်း ပီႈၼွင်ႉတႆးႁဝ်းၶႃႈ တီႈဢၼ်မီးၸိုဝ်ႈမီးသဵင်ၼႆႉၵေႃႈ ဢမ်ႇလႆႈမႃးၶဝ်ႈႁူမ်ႈၸွမ်းၼႆႉၼေႃႈ။ ယွၼ်ႉပိူဝ်ႈဝႃႈ ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉၽႄႈလၢမ်းဝႆႉယူႇၼႆႉၼေႃႈ။ ၵွပ်ႈၼၼ်လႄႈ လႆႈပသုမ်းၵၼ်ၼႆႉၼေႃႈ တၢင်းဝီႇတီႇဢူဝ်ႇၶေႃးဢဝ် ၵေႃႈပႃးဝႆႉၸိူင်ႉၼၼ်ယူႇၼႆႉၼေႃႈ။ မႃး ပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ တေလၢတ်ႈတေႃႇၵၼ်လႆႈႁႃႉ။ ပေႃးယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆးၼႆႉၼေႃႈ ဝႃႈယူႇဝႆႉဝၢၼ်ႈလႂ်မိူင်းလႂ် ႁဝ်းၶႃႈၵေႃႈ လၢတ်ႈတေႃႇၵၼ် ႁၼ်ၼႃႈၵၼ်လႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၶႄႇႁၢင်ႈႁႅၼ်းတေတင်ႈတပ်ႉ တီႈၼႂ်းမိူင်းမၢၼ်ႈလႄႈ မိူင်းထႆးလႄႈ လၢႆလၢႆၸိုင်ႈမိူင်း။ ၶႄႇမီးၽႅၼ်ၵၢၼ်တေတင်ႈတပ်ႉၽၢႆႇႁူမ်ႇလူမ်ႈ တီႈၼႂ်းမိူင်းမၢၼ်ႈလႄႈ မိူင်းထႆး ဢိၵ်ႇတင်းၵုၼ်ဢႅပ်ႉၾရိၵႃႇ ဢိၵ်ႇတင်းၼႂ်းၵုၼ်ဢေးသျႃးၵၢင် တွၼ်ႈတႃႇတေမီးဢမ်းၼၢတ်ႈ ၼႂ်းၼႃႈၼမ်ႉပၢင်ႇလၢႆႇဢိၼ်းတီးယႃး ဝႃႈၼႆ။ မိူဝ်ႈဝၼ်းထီႉ 3 လိူၼ် 9 2020 ၶႃႈ လိူၼ် 9 လွင်ႈ 1 ၶမ်ႈ ပီတႆး 2114 ၼႆႉ သိုဝ်ႇၶၢဝ်ႇ ဢွၵ်ႇၼႄဝႆႉဝႃႈ ႁွင်ႈၵၢၼ်ၽၢႆႇသိုၵ်းမိူင်းဢမေႇရိၵၢၼ်ႇၼႃႇ လၢတ်ႈဝႃႈ ၶႄႇမီးၽႅၼ်ၵၢၼ်တေႁၢင်ႈႁႅၼ်းတင်ႈတပ်ႉ တႃႇသူင်ႇတမ်းဝၢင်းၶိူင်ႈၵမ်ႉၵႅမ်ၽၢႆႇသိုၵ်း ၼင်ႇႁိုဝ်ပေႃးတေမီးဢမ်းၼၢတ်ႈၵုမ်းၵမ်လႆႈ ၼႂ်းၼႃႈၼမ်ႉပၢင်ႇလၢႆႇ သမုတ်ႉတရႃႇဢိၼ်းတီးယႃး ဝႃႈၼႆ။ မိူင်းဢၼ်ၶႄႇႁၢင်ႈႁႅၼ်းတင်ႈတပ်ႉၼၼ်ႉၼႃႇ တေမီးမိူၼ်ၼင်ႇ မိူင်းထႆး မိူင်းမၢၼ်ႈ မိူင်းသိင်ႇၵပူဝ်ႇ မိူင်းဢိၼ်ႇတူဝ်ႇၼီးသျႃး မိူင်းပႃႇၵီႇသထၢၼ်ႇၼႃႇ ဢိၵ်ႇတင်းမိူင်းသီႇလင်ႇၵႃႇ လႄႈ ထႅင်ႈလၢႆလၢႆမိူင်း တီႈၵုၼ်ဢႅပ်ႉၾရိၵႃႇ ႁူမ်ႈပႃးတင်းၼႂ်းၵုၼ်ဢေးသျႃးၵၢင် လႄႈ တီႈၵုၼ်သူဝ်ႇလူဝ်ႇမွၼ်ႇ ဢၼ်မီးၼႂ်းမိူင်းဢိၼ်ႇတူဝ်ႇၼီးသျႃးၼၼ်ႉ ပႃးၼႆယဝ်ႉ။ ယူႇတီႈႁွင်ႈၵၢၼ်ၽၢႆႇသိုၵ်းမိူင်းဢမေႇရိၵၢၼ်ႇၼႃႇ ယုမ်ႇယမ်ဝႃႈ ယွၼ်ႉၶႄႇတမ်းဝၢင်းၽႅၼ်ၵၢၼ် ဢၼ်ပဵၼ်ၸဝ်ႈဢမ်းၼၢတ်ႈယႂ်ႇ ၼႂ်းၼႃႈၼမ်ႉသမုတ်ႉတရႃႇဢိၼ်းတီးယႃးလႄႈ ၸင်ႇလႆႈတမ်းဝၢင်းၽႅၼ်ၵၢၼ် တေဢၢၼ်းတင်ႈတပ်ႉၼႂ်းလၢႆလၢႆမိူင်း။ မိူဝ်ႈပီ 2017 ပူၼ်ႉမႃးၼၼ်ႉ ၶႄႇလႆႈၵႂႃႇတင်ႈတပ်ႉသိုၵ်းပဵၼ်တၢင်းၵၢၼ်ၼႃႇ တီႈမိူင်းၵျီႇပူႇတီႇၼႆႉၼေႃႈ ၵုၼ်ဢႅပ်ႉၾရိၵႃႇ ပဵၼ်ဢၼ်ပဵၼ်တပ်ႉဢွၼ်တၢင်းသုတ်း ၶွင်တပ်ႉသိုၵ်းၶႄႇ ဢၼ်တပ်ႉၼွၵ်ႈမိူင်းလႄႈ တႃႇထႅမ်ႁႅင်းသိုၵ်း မုင်ႈၼႃႈၸူးၼႂ်းၼႃႈၼမ်ႉပၢင်ႇလၢႆႇဢႃႇရပ်ႉၼႆယဝ်ႉ။ ဢၼ်လႆႈၵႂႃႇတင်ႈတပ်ႉတီႈမိူင်းၵျီႇပူႇတီႇၼႆႉ ယူႇတီႈမိူင်းၶႄႇတႄႉ လၢတ်ႈဝႃႈပဵၼ်တႃႇၵႅတ်ႇၶႄႁႄႉၵင်ႈ လွင်ႈၵႃႉၶၢႆၵူၼ်းၼႃႇ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ လွင်ႈႁူမ်ႇလူမ်ႈ တႃႇၵုၼ်ႇၵႃႉတၢင်းၶၢႆၵူၺ်းၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ယင်းမီးလၢႆးငၢၼ်းထႅင်ႈဝႃႈ လူင်ပွင်ၸိုင်ႈမိူင်းၵမ်ႇပေႃးတီးယႃး တူၵ်းလူင်းလႆႈၸႂ်ၵၼ်တင်းမိူင်းၶႄႇသေ လႆႈလူင်းလၢႆးမိုဝ်းပဵၼ်တၢင်းၵၢၼ်ဝႃႈ တႃႇႁႂ်ႈၶႄႇၸႂ်ႉတိုဝ်းပိုၼ်ႉတီႈ တင်ႈတပ်ႉၼႂ်းမိူင်းၵမ်ႇပေႃးတီးယႃး ယဝ်ႉတူဝ်ႈလီငၢမ်းဢႃႈ။ ၵူၺ်းၵႃႈ ယူႇတီႈမိူင်းၶႄႇလႄႈ မိူင်းၵမ်ႇပေႃးတီးယႃးတႄႉ ပၢၵ်ႇပႅတ်ႈၶေႃႈၵႂၢမ်းၸိူဝ်းၼႆႉတင်းမူတ်းၼႆယဝ်ႉ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၶႄႇၼႆႉၵေႃႈ တေႁဵတ်းၵူႈလၢႆးလၢႆး ၵူႈပၢႆးပၢႆးယူႇမိူၼ်ၵၼ်ၼႆၼေႃႈ။ ၼင်ႇႁိုဝ်ၶႄႇပေႃးတေလႆႈ မီးဢမ်းၼၢတ်ႈဢၼ်ယႂ်ႇလူင်ၼႆၼေႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈလဵဝ် ႁဝ်းၶႃႈတေလႆႈႁၼ်ဝႃႈ ထီႉၼိုင်ႈ ပဵၼ်ဝႆႉမိူင်းဢမေႇရိၵၢၼ်ႇၼႆၼေႃႈ၊ ထီႉသွင်ၼႆႉၵေႃႈ ပဵၼ်ဝႆႉမိူင်းၶႄႇၼႆၼေႃႈ။ ၶႄႇၼႆႉၵေႃႈ တေၶႂ်ႈမီးဢမ်းၼၢတ်ႈဢၼ်ယႂ်ႇလူင်သေလႄႈ တေၵႂႃႇတင်ႈတပ်ႉဝႆႉ လၢႆလၢႆၸိုင်ႈမိူင်းၼႆၼေႃႈ။ ယွၼ်ႉဝႃႈ ဢမ်ႇၶႂ်ႈသိုၵ်းဢမေႇရိၵၢၼ်ႇၼၼ်ႉမႃး ယႃႉမႃးၵဝ်းၵေႃႈ ၸၢင်ႈပဵၼ်လႆႈၶႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဢမေႇရိၵၢၼ်ႇၼႆႉၵေႃႈ ၶဝ်ႈမႃး ၼႂ်းၵုၼ်ဢေးသျေး ႁိုဝ်ဝႃႈ ဢေးသျႃးၼႆႉၼေႃႈ။ ၼႂ်းတၢင်းၼႆႉၵေႃႈ သိုၵ်းဢမေႇရိၵၢၼ်ႇၶဝ် ၶဝ်ႈမႃးတူင်ႉၼိုင်ဝႆႉ ပီယၢဝ်းၶၢဝ်းႁိုင်ယဝ်ႉၼႆႉၼေႃႈ။ ဝၼ်းမိူဝ်ႈၼႆႉ ၶႄႇၶဝ်ၼႆႉၵေႃႈ မီးဢဵၼ်ႁႅင်းသိုၵ်း တီႈဢၼ်ယႂ်ႇလူင်ၶိုၼ်ႈမႃး ယဝ်ႉၵေႃႈ ၶႄႇၶဝ် တေၶႂ်ႈမီးဢမ်းၼၢတ်ႈၼႆႉၼေႃႈ။ ၵွပ်ႈၼၼ် တေၶႂ်ႈၶတ်းၶႂၢင် သိုၵ်းဢမေႇရိၵၢၼ်ႇၶဝ်ၼႆႉၼေႃႈ ၼင်ႇႁိုဝ် ပေႃးတေဢမ်ႇသူင်ႇသိုၵ်းမႃးယူႇလႆႈထႅင်ႈၼမ်ၼၼ်ႉၼႆႉၼေႃႈ။ သိုၵ်းၶႄႇၶဝ်ၼႆႉၵေႃႈ တေၵႂႃႇတင်ႈတပ်ႉဝႆႉ မိူၼ်ၼင်ႇမိူင်းမၢၼ်ႈ လႄႈၵေႃႈ မိူင်းၸိုင်ႈထႆး မိူင်းသိင်ႇၵပူဝ်ႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ လၢႆလၢႆၸိုင်ႈမိူင်းၼႆႉ ၼႂ်းၵုၼ်ဢေးသျႃးၵၢင်ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶႄႇၶဝ်ၼႆႉၵေႃႈ တေႁဵတ်းၵူႈလၢႆးလၢႆး ၵူႈပၢႆးပၢႆးမိူၼ်ၵၼ်ၼႃႇ ၼင်ႇႁိုဝ်ပေႃးတေမီး ဢႃႇၼႃႇ ဢေႃးၸႃႇလႄႈ ဢမ်းၼၢတ်ႈၼႆႉၼေႃႈ ၼင်ႇႁိုဝ်ပေႃးတေ ဢမ်ႇႁႂ်ႈသိုၵ်းဢမေႇရိၵၢၼ်ႇၶဝ် ၶဝ်ႈမႃးယုင်ႈၵဝ်း ၼႂ်းၵုၼ်ဢေးသျႃးၼႆႉၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈဝၼ်းမိူဝ်းၼႃႈမႃး တေပဵၼ်ၵႂႃႇထႅင်ႈၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းယႃႉတႄႉတွင်ႇ ႁၢဝ်ႈႁႅင်းလႄႈ ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းသွင်လမ်း ၵႂႃႇတိုၵ်းၸွႆႈသိုၵ်းၶဝ် ဝႃႈၼႆ။ မိူဝ်ႈဝႃး ဝၼ်းထီႉ 4 လိူၼ်ထူၼ်ႈ 9 2020 လိူၼ် 9 လွင်ႈ 2 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈမႅတ်ႉတွင်ႇ ၼႂ်းၸႄႈဝဵင်းယႃႉတႄႉတွင်ႇ မိူင်းရၶႅင်ႇသေ ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းသွင်လမ်း ၵႂႃႇတိုၵ်းၸွႆႈသိုၵ်းၶဝ် ဝႃႈၼႆ။ ၶိၼ်ႇၸေႃးဝူၺ်ႇ ၽူႈတႅၼ်းၽွင်း ၸႄႈဝဵင်းယႃႉတႄႉတွင်ႇ မိူင်းရၶႅင်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼၼ်ႉတႄႉ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းရၶႅင်ႇ AA ၼႆႉ လႆႈပဵၼ်ၵႂႃႇၶၢဝ်းယၢမ်းၵၢင်ၼႂ် ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သွင်လမ်း ၵႂႃႇတိုၵ်းယိုဝ်းၸွႆႈသိုၵ်းၶဝ်လႄႈ ပၢင်တိုၵ်းတႄႉၵေႃႈ တေလႆႈဝႃႈ ႁၢဝ်ႈႁႅင်းဝႆႉယူႇ။ ၵူၼ်းဝၢၼ်ႈဢၼ်ယူႇသၢင်ႈၵိၼ်သဝ်း ႁိမ်းၸမ်ဝၢၼ်ႈဢမႅတ်ႉတွင်ႇ တီႈဢၼ်သွင်ၽၢႆႇပဵၼ်ပၢင်တိုၵ်းၵၼ်ၼၼ်ႉၵေႃႈဝႃႈ တူၵ်းၸႂ်ၵူဝ်ႁႄႁႅင်းသေ လႆႈဢွၼ်ၵၼ်ပၢႆႈသွၼ်ႈသဝ်းဝႆႉ တီႈလွတ်ႈၽေးမူတ်းယဝ်ႉ ဝႃႈၼႆ။ တီႈဝဵင်းယႃႉတႄႉတွင်ႇၵေႃႈ ၵူၼ်းပၢႆႈၽေးပၢင်တိုၵ်း ၼမ်ၶိုၼ်ႈမႃးတိၵ်းတိၵ်း လၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 2020 လိူၼ် 9 မႂ်ႇ 6 ၶမ်ႈ ပီတႆး 2114 ၼီႈ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇ တေႃႇဢႃႇယုၵိုတ်းပၢင်တိုၵ်းၽၢႆႇလဵဝ် တႄႇဝၼ်းထီႉ 1 လိူၼ်ထူၼ်ႈ 9 2020 တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 9 2020 ၶၢဝ်းတၢင်း 1 လိူၼ်သေတႃႉ ဢွင်ႈတီႈဢၼ်မီးၸုမ်းၵေႃႇၵၢၼ်ႁၢႆႉၼၼ်ႉ ဢမ်ႇၵိုတ်းတိုၵ်း ဢမ်ႇၵိုတ်းလွင်ႈ တူင်ႉၼိုင်သိုၵ်းၼႆယူႇယဝ်ႉ။ ၸိူဝ်ႉၼင်ႇသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၼႆႉ ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 2020 လိူၼ် 9 မႂ်ႇ 14 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၸုမ်းဢူၺ်းလီ သိုၵ်းပွတ်းႁွင်ႇသၢမ်ၸုမ်း ဢၼ်ပဵၼ်သိုၵ်း MNDAA ၵူဝ်းၵၢင်ႉၼႆႉၼေႃႈ ယဝ်ႉၵေႃႈ သိုၵ်းရၶႅင်ႇ AA သိုၵ်း TNLA ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ သိုပ်ႇတေႃႇဢႃႇယုၵိုတ်းတိုၵ်းၽၢႆႇလဵဝ် တႄႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 2020 တေႃႇထိုင် ၼႂ်းၶၢဝ်းတၢင်း 70 ဝၼ်းၼႆႉ မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ၼၼ်ႉၵေႃႈ တပ်ႉသိုၵ်းမၢၼ်ႈလႄႈ ၸုမ်းဢူၺ်းလီ သိုၵ်းပွတ်းႁွင်ႇ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၼႆသေတႃႉ တီႈမိူင်းတႆးပွတ်းႁွင်ႇလႄႈ မိူင်းရၶႅင်ႇတႄႉ ယင်းတိုၵ်ႉမီးပၢင်တိုၵ်းယူႇ ၶိူဝ်းၶိူဝ်းယႂ်ႇယႂ်ႇ။ ထႅင်ႈၽၢႆႇၼိုင်ႈၵေႃႈ ပဵၼ်ၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ၽႄႈလၢမ်း တူဝ်းၶိုၼ်ႈယူႇၼႆ သွင်ၽၢႆႇသမ်ႉပဵၼ်ပၢင်တိုၵ်းၵၼ်လႄႈ ပေႃႈမႄႈၵူၼ်းမိူင်းတႄႉ လႆႈၵူဝ်တိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 2019 သေဢမ်ႇၵႃး သမ်ႉပၢႆလႆႈပၢႆႈၽေးပၢင်တိုၵ်းထႅင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးတီႈၶၢဝ်ႇဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉၼေႃႈ။ သိုၵ်းမၢၼ်ႈ လႆႈၸႂ်ႉႁိူဝ်းမိၼ်သေ တိုၵ်းၸွႆႈၼႆႉၼေႃႈ သွင်လမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈမၢတ်ႇၸဵပ်းလူႉတၢႆ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈတႄႉၵေႃႈ ဢမ်ႇပဵၼ်လႆႈႁူႉၸွမ်းၼႆႉၼေႃႈ။ တီႈဢၼ်လႆႈႁူႉတႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး လႆႈပၢႆႈၽေးပၢင်တိုၵ်းၵေႃႈ မီးဝႆႉတင်းၼမ်ၼႆႉၼေႃႈ တီႈဝၢၼ်ႈဝဵင်းယႃႉတႄႉတွင်ႇၼႆႉၼေႃႈ လႄႈၵေႃႈ ဝဵင်းႁိမ်းႁွမ်းၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈၼႆႉၼေႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ထႅင်ႈ 1 လိူၼ်ၼႆႉၼေႃႈ။ တင်ႈတႄႇဝၼ်းထီႉ 1 လိူၼ်ထီႉ 9 2020 တေႃႇထိုင် ဝၼ်းထီႉ 30 2 ဢေႃႈၶႃႈ ဢၼ်ၼႆႉၵေႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈ ပိုၼ်ၽၢဝ်ႇၼႆႉၼေႃႈ ၵိုတ်းပၢင်တိုၵ်းၽၢႆႇလဵဝ်ၼႆသေတႃႉၵေႃႈ ပၢင်တိုၵ်းၵေႃႈ ပဵၼ်ယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ တီႈမိူင်းယၶႅင်ႇလႄႈ မိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈ ယႃႇပေလိုမ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸွႆႈၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸွႆႈၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉၶႃႈ ၸွႆႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။